ၵၢၼ်ၸႂ်ႉၸၢႆႇၶူဝ်းၶွင်ငိုၼ်းၶမ်းၼၼ်ႉ ပဵၵ်ႉသမ်ႉဝႃႈ ႁဝ်းၶႂ်ႈမီးၼမ် ပေႃးဝႃႈၼႆ သင်ၸိူဝ်ႉဝႃႈ ႁဝ်းဢမ်ႇပိၵ်ႉလႆႈ တၢင်းသီႇတၢင်း ပေႃးဝႃႈၼႆၸိုင် ၶူဝ်းၶွင်ငိုၼ်းၶမ်းႁဝ်းၼၼ်ႉ ၸၢင်ႈလူႉသုမ်းၵႂႃႇလႆႈ ငၢႆႈငၢႆႈလူမ်လူမ်။ တၢင်းသီႇတၢင်းႁိုဝ် ဝွင်ႇသီႇဝွင်ႇ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ ပုတ်ႉထၸဝ်ႈႁေႃးဝႆႉတီႈ ၽယႃးၶပၢတ်ႇသၼၼ်ႉဝႃႈ ၽယႃးၶပၢတ်ႇသ သင်ၸိူဝ်ႉဝႃႈ ၵူၼ်းၵေႃႉလႂ် မီးၶူဝ်းၶွင်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၼမ်ယဝ်ႉသေတႃႉ သင်ၸိူဝ်ႉဝႃႈ ၶဝ်ပဵၼ်ၵူၼ်းဢၼ်ႁၢႆႉၽူႈယိင်း၊ ပဵၼ်ၵူၼ်းဢၼ်ၵိၼ်လဝ်ႈသူႇယႃႈ၊ ပဵၼ်ၵူၼ်းဢၼ်ၵႆႉတေႃႇၵႆႉလွင်း၊ ပဵၼ်ၵူၼ်းဢၼ်ဢမ်ႇမီးဢူၺ်းၵေႃႉလီငၢမ်း ပေႃးဝႃႈၼႆ ၶူဝ်းၶွင်ငိုၼ်းၶမ်းၶဝ်ၸိူဝ်းၼၼ်ႉ ၸၢင်ႈလူႉႁၢႆလၢႆၵႂႃႇ ငၢႆႈငၢႆႈလူမ်လူမ်။ မိူၼ်ၼင်ႇမီးမေႃႇယႂ်ႇဢၼ်ၼိုင်ႈ မီးတၢင်းၼမ်ႉၶဝ်ႈသီႇတၢင်း၊ မီးတၢင်းၼမ်ႉဢွၵ်ႇသီႇတၢင်း။ ၸဝ်ႈၶွင်မေႃႇၼၼ်ႉ သမ်ႉပိၵ်ႉပႅတ်ႈတၢင်းၼမ်ႉၶဝ်ႈသီႇတၢင်းႁိူင်းသေ သမ်ႉပိုတ်ႇပႅတ်ႈတၢင်းၼမ်ႉဢွၵ်ႇတင်းသီႇ ပေႃးဝႃႈၼႆ လႄႈ ၽူၼ်ၵေႃႈဢမ်ႇတူၵ်းမႃးပုင်ႇမၼ်း။ တွၼ်ႈ